ပီႈၼွင်ႉၽူႈပၼ်ႁႅင်း ႁွင်ႈပွႆႇသဵင် မႅပ်ႇ ရေႇတီႇဢူဝ်ႇ FM 97.50 ႁဝ်းၵူႈၵေႃႉၶႃႈ။ ဝၼ်းမိူဝ်ႈၼႆႉ ၶၢဝ်ႇသၢႆမွၵ်ႇႁွမ် တေမႃးဢၢၼ်ႇၼႄ ၾိင်ႈပႆၶိုၼ်ႈလွႆသူထဵပ်ႈ ဢၼ်ပီႈၼွင်ႉတႆးလီႁူႉလႄႈ ႁူဝ်ၵေႃႉဢၼ်သၢင်ႈသဵၼ်ႈတၢင်းၶိုၼ်ႈလွႆသူထဵပ်ႈၼၼ်ႉၵေႃႈ ပႃးၵူၼ်းၶိူဝ်းတႆးၼႆၼၼ်ႉၶႃႈဢေႃႈ။ ၾိင်ႈထုင်းပႆၶိုၼ်ႈလွႆ ประเพณีเตียวขึ้นดอยไหว้สาบารมี พระบรมธาตุดอยสุเทพ တီႈဝဵင်းၵဵင်းမႂ်ႇၼႆႉ ၸတ်းႁဵတ်းၵူႈပီပီ။ တွၼ်ႈတႃႇပီၼႆႉ ပီ 2026 တႄႉ တူၵ်းမႅၼ်ႈဝၼ်းထီႉ 30 လိူၼ်ထူၼ်ႈ 5 ပီ 2026 ၼႆႉၶႃႈဢေႃႈ။ လွင်ႈပႆၶိုၼ်ႈလွႆဝႆႈၽြႃးထၢတ်ႈလွႆသူထဵပ်ႈ မျႃႉသပိတ်ႈ ၵဵင်းမႂ်ႇၼႆႉ ယုမ်ႇယမ်ဝႃႈ တေလႆႈၵုသူဝ်ႇၼႃးမုၼ်ယႂ်ႇလူင်ၼႆယဝ်ႉၶႃႈ။ ပီႈၼွင်ႉတႆးဢၼ်ယူႇဝႆႉတီႈၼႂ်းၵဵင်းမႂ်ႇလႄႈႁိမ်းႁွမ်းၵေႃႈ ၶဝ်ႈႁူမ်ႈပႆၶိုၼ်ႈယူႇၵူႈပီပီ။ ၼင်ႇႁိုဝ်ၵုသူဝ်ႇၵေႃႈလႆႈ တၢင်းသိူဝ်းၵေႃႈမီး လိူဝ်ၼၼ်ႉ ၼင်ႇႁိုဝ်ပိူၼ်ႈတေဢမ်ႇသႄႉၼႄးဝၢႆးလိူၼ်ၼၼ်ႉ ယွၼ်းႁႂ်ႈပီႈၼွင်ႉႁဝ်းၶဝ် တိုဝ်းၵမ်ႁဵတ်းၸွမ်းၼင်ႇႁူၵ်းၶေႃႈၼႆႉသေၵမ်း။ ၼိုင်ႈ ဢဝ်သိူဝ်ႈၽႃႈယၢင်ၸွင်ႈၵႂႃႇၸွမ်း ၵူဝ်ယၢမ်းၾူၼ်။ သွင် ၼုင်ႈသိူဝ်ႈၶူဝ်းယဵင်ႇငႄႈ ၶူဝ်းတႆးၶူဝ်းပိုၼ်ႉမိူင်း ဢမ်ႇၼၼ် သိူဝ်ႈၶူဝ်းၶၢဝ်။ သၢမ် ယႃႇပႃးလဝ်ႈၼမ်ႉမဝ်းၵူႈသႅၼ်းသႅၼ်းၵႂႃႇၸွမ်း။ သီႇ ယႃႇလႃႈလီၵႂႃႇတိူဝ်ႉၺႃးပိူၼ်ႈ ႁႂ်ႈမီးၾိင်ႈယဵင်ႇငႄႈ။ ႁႃႈ ယႃႇပေပႅတ်ႈယုၵ်ႉယၢၵ်ႈ မၢၵ်ႇမီႈမၢၵ်ႇမိူဝ် ႁႂ်ႈပႅတ်ႈပဵၼ်တီႈပဵၼ်တၢင်း ၸွမ်းၼင်ႇတီႈဢၼ်ပိူၼ်ႈႁၢင်ႈႁႅၼ်းဝႆႉပၼ်ၼၼ်ႉ။ ႁူၵ်း ယႃႇဢဝ်တၢင်းၵိၼ်ဢၼ်ပိူၼ်ႈၸႅၵ်ႇပၼ်ၼၼ်ႉ ၼမ်ပူၼ်ႉတီႈ ဢဝ်ပွၵ်ႈႁေႃပွၵ်ႈႁိူၼ်း ၸိူဝ်းၼႆႉ။ ပီႈၼွင်ႉႁဝ်းၶႃႈ ၸွင်ႇယၢမ်ႈငိၼ်းၶႃႈႁိုဝ် ၽူႈၵေႃႉဢၼ်ႁဵတ်းသၢင်ႈတၢင်းၶိုၼ်ႈလွႆသူထဵပ်ႈၼႆႉ လိူဝ်သေပီႈၼွင်ႉၸၢဝ်းလၢၼ်ႉၼႃးယဝ်ႉ ယင်းမီးပႃးပီႈၼွင်ႉတႆး ဢၼ်ႁူမ်ႈၵေႃႇသၢင်ႈဝႆႉၶႃႈဢေႃႈ။ ၼၼ်ႉတႄႉၵေႃႈပဵၼ် ၶုၼ်ၵၢၼ်း ထၼၼူၼ်း ဢမ်ႇၼၼ် သၢင်ႇၵၼ်ႇၼႃႇ ပဵၼ်ၸၢဝ်းတႆးဝဵင်းမွၵ်ႇမႆႇ လႆႈမႃးႁူမ်ႈၵေႃႇသၢင်ႈပိုၼ်ႉတီႈဢၼ်လမ်ႇလွင်ႈၼႂ်းမိူင်းထႆးလၢႆလၢႆတီႈ မိူၼ်ၼင်ႇ ၵႂၢင်းႁိူဝ်းမိၼ်ၵဵင်းမႆႇ ဝတ်ႉၵျွင်းၸိုဝ်ႈသဵင်ယႂ်ႇ သၢင်ႈႁိူၼ်းတိုၵ်းၼႂ်းပိုၼ်ႉတီႈၶႃႈႁပ်ႉၵၢၼ်ၶုၼ်လူင်ပွင်ၸိုင်ႈ ၵေႃႇသၢင်ႈသဵၼ်ႈတၢင်းၶိုၼ်ႈလွႆသူထဵပ်ႈလႄႈၸိူဝ်းၼႆႉ။ မၼ်းၸဝ်ႈလႆႈဢဝ်ငိုၼ်းသုၼ်ႇတူဝ်သေ ၵေႃႇသၢင်ႈတၢင်းၶိုၼ်ႈလွႆသူထဵပ်ႈ တႄႇဢဝ်တၢင်းငွၵ်းၶိုၼ်ႈၸူးၼိူဝ်လွႆ ယၢမ်းလဵဝ်မီးၸိုဝ်ႈဝႃႈ ၵုင်ႇၶုၼ်ၵၢၼ်း။ ၶုၼ်ၵၢၼ်း ထၼၼူၼ်းၼႆႉ ပဵၼ်လုၵ်ႈၸရေးဝၼ်ႇၼႃႇ ပႃႈၼၢင်းဢိင်ႇ ၵိူတ်ႇတီႈဝဵင်းမွၵ်ႇမႆႇ ၸႄႈတွၼ်ႈလၢင်းၶိူဝ်း မိူင်းတႆးပွတ်းၸၢၼ်း။ ၶုၼ်ၵၢၼ်းၵေႃႈ ႁၼ်ထိုင်လွင်ႈတၢင်းယၢပ်ႇၽိုတ်ႇၵူၼ်းဝၢၼ်ႈလႄႈ မၼ်းၸဝ်ႈသႂ်ႇဢဵၼ်သႂ်ႇႁႅင်းသေ ၸွႆႈထႅမ်ႁဵတ်းသၢင်ႈပူၵ်းပွင်တူင်ႇဝူင်းၵူၼ်းတင်းၼမ်။ ၵွပ်ႈပိူဝ်ႈၼၼ်လႄႈ ၸင်ႇဝႃႈၶုၼ်ၵၢၼ်းၼႆႉ ပဵၼ်တူဝ်ယၢင်ႇလီ တွၼ်ႈတႃႇသႅၼ်းႁုၼ်ႈမႂ်ႇ လီယိူင်ႈၸွမ်းၼႆယဝ်ႉၶႃႈ။ ၶေႃႈမုၼ်းၼႆႉ ၶႃႈလႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇၵဵင်းမႂ်ႇ တႅမ်ႈတၢင်ႇဝႆႉၶႃႈဢေႃႈ။ ၼင်ႇႁိုဝ်ပီႈၼွင်ႉႁဝ်းၶႃႈ သမ်ႉပေႃးတေၸၢင်ႈလႆႈႁပ်ႉႁူႉလႄႈ ႁၢင်ႈႁႅၼ်းတူဝ်ႈတၼ်းၼၼ်ႉ ၶႅၼ်းတေႃႈၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်း။ ယိၼ်းၸူမ်းယႂ်ႇၼမ်ၶႃႈဢေႃႈ။ မႂ်ႇသုင်ၶႃႈ။